မႂ်ႇသုင်ၶႃႈ။ မိူဝ်ႈဝႃးၼႆႉ ပေႃႈလွင်ႈၶဝ်ၶိုၼ်ႈပၢင်ၵုမ် ဢၼ်တီႈတၢင်းၼွင်ၶဵဝ်ၼႆႉၼေႃႈ။ ၶဝ်ဝႃႈ ၶဝ်လႆႈလိုပ်ႈ SSPP လႄႈ ၶၢင်ၼႆႉ ႁႂ်ႈဢွၵ်ႇပူၼ်ႉ ၸွမ်းသၢပ်ႇပဵင်းၼွင်ၶဵဝ်မၼ်းမူတ်း။ ဢၼ်တင်ႈၵဵတ်ႉတင်ႈလၢၼ်ႇၸိူဝ်းၼၼ်ႉ ၶဝ်တေဢမ်ႇပၼ်မီးၼႆ။ ပေႃႈလွင်ႈၼႆႉ ႁၢႆႉတႄႉၼႃႇ၊ ၶဝ်ၵေႃႈဢၢမ်းၶဝ်ၼႃႇ၊ တၢင်းႁၢႆႉၶဝ်ၼႃႇ၊ ၶဝ်ဢမ်ႇပေႃးၵူဝ်ၽႂ်၊ ဢူၺ်းလီၶဝ်တေဢမ်ႇဝႆႉၼႃႇ။ ဢၼ်ၼႆႉပဵၼ်ဢူၺ်းလီၶဝ်လဵဝ်ၶႃႈၼႃႇ။ ၼႂ်းၸုမ်း SPNCC ဢၼ်မီးပီႈဢၢႆႈဝႃႉၶဝ် ပဵၼ်ၵူၼ်းတင်ႈပၼ်ၶိုၼ်ႈမႃးၼေႃႈ။ ဝၼ်းမိူဝ်ႈၼႆႉ ၶဝ်ႁတ်းလၢတ်ႈၸိူင်ႉၼၼ်ၼႆၵေႃႈပဵၼ် ဢၼ်တီႈဝႃႈပဵၼ်ၵေႃႉၸၢႆးတဵင်ႈၵၼ်ၼႃႇ။ ၵူၺ်းၵႃႈ ၶဝ်တေႁဵတ်းလႆႈဢမ်ႇႁဵတ်းလႆႈၼၼ်ႉ ဢမ်ႇႁူႉ။ ပေႃႈလွင်ႈၼႆႉ တင်ႈမႃး ၶၢဝ်းတၢင်း တပ်ႉသိုၵ်းၼႆႉ ဢမ်ႇထိုင် 10 ပီယဝ်ႉ။ ဢၼ်ၶႅင်ႈၵိုၼ်းၼမ်မႃးၼႆႉ မွၵ်ႈ 6 ပီၼႆႉၵူၺ်း။ ဢၼ်ၶဝ် ၵွပ်ႈပိူဝ်ႈၶဝ်ႁဵတ်းတႄႉ ၶဝ်ၵေႃႈႁတ်းတႄႉ ၶဝ်ၵေႃႈမိူၼ်တႆးႁဝ်း။ ၵူၺ်းၵႃႈဝႃႈ ဢမ်ႇၸႂ်ႈထၢင်ႇလဵၵ်ႉတႆးလႄႈ ယွင်ႈၶဝ်ဢမ်ႇၸႂ်ႈ။ သင်ၵေႃႈယဝ်ႉ ပေႃးဝႃႈမၼ်းဝႆးၼႃႇ ဝၼ်းတီႈမၼ်းၼႆႉ မၼ်းဝႆးၼႃႇ သိမ်ႇၵႃႈ ပႆထိုင်တီႈထိုင်ၽင်ႇၼႆလႄႈ ၶိတ်းၵူၼ်ႈၶိတ်းႁၢင် ပေႃးပဵၼ်ၸိူင်ႉသၢမ်ၵူၵ်းၵေႃႈ မၼ်းပဵၼ်ဢူၼ်ႈသုတ်း မၼ်းဢူၼ်ႈသုတ်း ဢူၼ်ႈသုတ်းမၼ်း ၼႅတ်ႈပွင်ၶူၼ်မၼ်းၼႃႇ။ ပေႃးမၼ်းၼႅတ်ႈပွင်ၶူၼ်မႃးၼႆ ၵူဝ်မၼ်းယူႇလႆႈႁိုင်။ ၵူၺ်းၵႃႈဝႃႈ ဢၼ်ၼႆႉတႄႉ ၶႃႈၵေႃႈယုမ်ႇယမ်ဝႃႈ ဝႃႉၵေႃႈတေယူႇတၢင်းလင်မၼ်းမိူၼ်ၵၼ်ၼႃႇ။ ပေႃႈလွင်ႈၼႆႉ ပေႃးဢမ်ႇႁဵတ်းၼၼ် ၶဝ်ဢမ်ႇႁတ်းႁၢႆႉၶႃႈ။ ၶဝ်ဢမ်ႇဢဝ်ၵႂၢမ်းၽႂ် ၶဝ်ဢမ်ႇဝႆႉၸုမ်းလႂ်ၶႃႈၼႃႇ လိူဝ်သေဝႃႈ ၶဝ်ဢမ်ႇထွမ်ႇၽႂ် ၶဝ်တိုၼ်းလၢတ်ႈဢဝ်လူး။ မိၵ်ႈမၢႆတႃႇသိၵ်ႉၶဝ်ၵေႃႈမိူၼ်ၵၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ SSPP ၼႆႉ တေၶိုင်လၢႆလၢႆဝၼ်းမိူဝ်ႈၼႆႉ ၵူဝ်းၵၢင်ႉၵေႃႈဢမ်ႇဢဝ် ၵူဝ်းၵၢင်ႉၵေႃႈဢမ်ႇဢဝ်ၶဝ်ၼႃႇ ပလွင်ၵေႃႈဢမ်ႇဢဝ်ၶဝ်။ သင်ၸိူဝ်ႉဝႃႈ ၶဝ်မီးၸႂ်တႆးလႄႈ ႁၵ်ႉ ပႅၼ်ႇလိၼ်ဝၢၼ်ႈမိူင်းတႄႉ ဢၼ်ၸုၵ်းမၼ်ႈပဵၼ်သွင်ၶႃယူႇတႄႉၼႆတႄႉ ၶဝ်ဝႃႈတႄႉ လီၶဝ်ႈႁႃတၢင်းၶူဝ်းလၢႆးသေလႄႈ ပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၼႆတႄႉ တေပဵၼ်ႁႅင်းၸႂ်တႃႇၵူၼ်းမိူင်းႁဝ်းတႄႉတႄႉ ဝၼ်းမိူဝ်ႈၼႆႉၼႃႇ။ မၼ်းတေၸုၵ်းမၼ်ႈလႆႈ ပုၼ်ႈတႃႇၸိူဝ်ႉၶိူဝ်းတႆးႁဝ်းၵေႃႈ တေယူႇၵႂႃႇမၼ်းလႆႈ။ ႁဝ်း တူဝ်လဵဝ်ၼႆႉ မိူၼ်တင်းတူဝ်လဵဝ် ၸုၵ်းသွင်ၶႃ ၵူၺ်းၵႃႈၸုၵ်းၽႃႇဝႆႉၶႃမၼ်း။ သင်ဝႃႈႁဝ်းမႃးပဵၼ်တူဝ်လဵဝ်လႄႈ ပဵၼ်သွင်ၶႃၼႆလႄႈ မၼ်းၵေႃႈတေပႆမိူၼ်ၵူၼ်းႁဝ်းၼႆႉ မၼ်းၵေႃႈတေ ပေႃးဝႃႈပႆၵေႃႈပႆမၼ်းၼႆလႄႈ ၵႂႃႇၵႂႃႇမၼ်းၼႆလႄႈ ၶိူဝ်းတႆးၼႆႉ တႃႇတေႁႂ်ႈမၼ်းယႂ်ႇၶိုၼ်ႈၼႆလႄႈ ပေႉပိူၼ်ႈၼႆလႄႈ ၽႂ်ဢမ်ႇပေႃးႁတ်း တူင်ႉႁတ်းသၢင်ႈၵိၼ်ႁဝ်းၼႆလႄႈ သင်ဝႃႈႁဝ်းႁူမ်ႈၵၼ်ၼႃႇ သင်ဝႃႈႁဝ်းႁူမ်ႈပွင်ၵၼ်လႆႈတႄႉၼႆၼႃႇ မၼ်းၵေႃႈပဵၼ်ၶၢဝ်ႇလီတႃႇပီႈၼွင်ႉတႆးၼေႃႈ ႁဝ်းၵေႃႈဝႃႈ။ သမ်ႉထႅင်ႈ ဝၼ်းမိူဝ်ႈၼႆႉၼႆႉ ၽုင်တၵူဝ်းတႆးႁဝ်းၼႆႉ ၶဝ်ႈတင်း 2-3 ပီမႃး တင်ႈတႄႇ SSPP ဢွၼ်ပိူၼ်ႈမႃးတိုၵ်းတႆးႁဝ်းၼႆႉၵေႃႈ ၽုင်တၵူဝ်းတႆးႁဝ်းၵေႃႈ တူၵ်းလူင်းၵၼ်တင်းၶူဝ်းလၢႆးၵေႃႈ ဢမ်ႇပေႃးမီးသဵင်ႁိူဝ်ႈမႃး ဢမ်ႇပေႃး ပိူၼ်ႈၵေႃႈထၢင်ႇလႄႈၶဝ်ဢႃႈ ပိူၼ်ႈၵေႃႈဢမ်ႇပေႃးသၢင်ႈၵိၼ်ႁဝ်း။ SSPP မၼ်းၶႅၼ်းၼႃႇ ဝၼ်းမိူဝ်ႈၼႆႉ ႁဵတ်းသင်လႃႇ ဝၼ်းမိူဝ်ႈၼႆႉ SSPP ၵႂႃႇလႆႈပႆလႆႈလႄႈ တူင်ႉဝၼ်းမိူဝ်ႈၼႆႉၼႆႉ မၼ်းမီးယူႇ WSA ဢွၼ်တူင်ႉဝႆႉ ဢွၼ်ၼၼ်ႉၼႃႇ။ ပွႆႇဝႃႈၼႂ်းၸုမ်းၶဝ်ၸုမ်းလဵဝ်ၼႆႉ ၶႃႈဢမ်ႇၸႂ်ႈထၢင်ႇလဵၵ်ႉတႆးၼႃႇ ၶႃႈၵေႃႈပၼ်ႁႅင်း ဢၼ်ၵူၼ်းႁဵတ်းသိုၵ်းႁၢၼ်ၼၼ်ႉ ၵႂႃႇႁဵတ်းၸိူင်ႉၼၼ်။ ဢၼ်တူင်ႉလႆႈၼိုင်လႆႈ ဝၼ်းမိူဝ်ႈၼႆႉၼႆႉ မၼ်းမီးဢၼ်ထူၺ်ႈၸႂ်လႆႈ ဝၼ်းမိူဝ်ႈၼႆႉၼႆႉ မၼ်းမီးဝႃႈၵၼ်လႃႈ ဢၼ်ၵုမ်းႁူဝ်လႆႈၼႆႉ ပေႃးဝႃႈဢဝ်မႃးမိူဝ်ႈလႂ်ၵေႃႈ တူင်ႉလႆႈမိူဝ်ႈၼၼ်ႉၼႃႇ။ တႄႉၼႃႇ ၼႆႉပဵၼ်လွင်ႈတႄႉၶႃႈၼႃႇ ၵူၼ်းမိူင်းဢေႃႈ ထတ်းသၢင်တူၺ်းလႄႈ ဝၼ်းမိူဝ်ႈၼႆႉ ႁဵတ်းသင်လႃႇၼႆႉ ဢမ်ႇဝႃႈလွင်ႈသင်ၵေႃႈယဝ်ႉၼႃႇ ဢမ်ႇဝႃႈလွင်ႈၸႂ်ႉၵူၼ်းမိူင်းပၢႆႈဝႃႈ ဢၼ်ၼႆႉ မၼ်းၸႂ်ႈပဵၼ်တႆးၶႃႈလူး။ မၼ်းၸႂ်ႈၽႅၼ်တႆးၶႃႈလူး ဢၼ်ပိူၼ်ႈၸႂ်ႉ ဝႃႈၼႆဝႃႈ မၢၵ်ႇတႅၵ်ႇၵၼ်ၼႆႉ ၵေႃႈ လိုပ်ႈၵူၼ်းဝၢၼ်ႈၵူၼ်းမိူင်းပၢႆႈၼႆႉ ပဵၼ်ၽႅၼ်ပိူၼ်ႈလၢႆလၢႆၶႃႈ။ ပဵၼ်ၵူၼ်းလူင်ၶဝ် ၵူၼ်းဢၼ်ၸႂ်ႈတႆးလၢႆလၢႆ ဢၼ်ၸႂ်ႈၶိူဝ်းတႆးလၢႆလၢႆ ဢၼ်ၸႂ်ႈတႆးၸႅတ်ႈၸၢင်ႇ ဢၼ်ပဵၼ်ယူႇၼၼ်ႉၼၼ်ႉ လႆႈႁဵတ်းၵၢၼ်ပၼ်ပိူၼ်ႈၼၼ်ႉၼႃႇ။ မႃး ၵမ်ႈၽွင်ႈဝႃႈ တေဢမ်ႇပွင်ႇၸႂ် ၵမ်ႈၽွင်ႈလႆႈဝႃႈ မႂ်းသႄႉတႆး မႂ်းၼႄးတႆး ဢၼ်ဝႃႈၼႆ။ ဝၼ်းမိူဝ်ႈၼႆႉ ပေႃးတႆးၶိုၼ်ႈတိုၵ်းတဵင်တႆးၵေႃႈ သိုၵ်းၸုမ်းၼၼ်ႉ မၼ်းဢမ်ႇၸႂ်ႈတႆးၶႃႈ မၼ်းဢမ်ႇၸႂ်ႈသိုၵ်းတႆးဢႃႈ။ မၼ်းယဵၼ်းဢႃႈ မၼ်းပဵၼ်သိုၵ်းယဵၼ်း ပဵၼ်သိုၵ်းတူႉပႅတ်ႈယဝ်ႉဢႃႈ။ မၼ်းဢဝ်မိၵ်ႈမၢႆလႄႈ ႁဵတ်းႁႃၵိၼ်ယူႇၼႂ်းမိူင်းႁဝ်းဝႆႉ ႁႃၵိၼ်ၼႆႉ ႁႃၵဵပ်းၵိၼ်ၶွၼ်ႇၵူၼ်း ၵူႈမိူင်း ဢဝ်လုၵ်ႈဢဝ်လၢၼ်ႁဝ်းၵႂႃႇၸႂ်ႉၵိၼ်ဝႆႉ။ ဢဝ်လုၵ်ႈၵႂႃႇၸႂ်ႉတေႃႇတၢႆၶႃႈ။ မၢင်ၵေႃႉမၼ်း မၢင်ၵေႃႉမၼ်းတႃႇလႆႈမိူဝ်းႁိူၼ်း မႄႈမၼ်းႁဵတ်း လႆႈႁဵတ်းတေႃႇၸူဝ်ႈသၢၵ်ႈၵၼ် လႄႈႁဵတ်းသိုၵ်းၶူဝ်းၶဵဝ် လႆႈမိူဝ်းႁိူၼ်းၶိုၼ်း။ မိူၼ်ၼင်ႇ ပေႃးသူဢဝ် ပေႃးသူၵႂႃႇႁဵတ်းသိုၵ်းၶူဝ်းၶဵဝ်ၵေႃႈ မိူၼ်တင်းဝႃႈ သူၶဝ်ႈပႃႇႁဵဝ်ႈပႃႇၶွၼ်ႇၼေႃႈ ၶႃၼႆႉ ႁဵတ်းသင်ဝႃႈၼႃႇ တႃႇတေဝႃႈသူႁႂ်ႈပေႃးလႆႈတၢင်းၵျေႃႇတၢင်းသိူဝ်း မီးလုၵ်ႈမီးမေး လႆႈမီးၸၢတ်ႈပၢၼ်တီႈလီ ၶႂ်ႈလႆႈတႄႉမီး။ ၵွပ်ႈပိူဝ်ႈဝႃႈ မၼ်းလႆႈႁဵတ်းလႆႈ မၼ်းမီးတၢင်း မၼ်းမီးဝၼ်းပေႃးၼေႃႈ လိူဝ်သေတၢႆၵူၺ်း။ လိူဝ်တၢႆၶႃပုတ်းၶႅၼ်ပုတ်းၼႆၵူၺ်း ၶႅၼ်ပုတ်းၶႅၼ်ပုတ်း မိူဝ်ႈပွႆႇဝႆႉတီႈႁိူၼ်းၼႆၵေႃႈ ယူႇၼႂ်းတပ်ႉၼႆၵေႃႈ လဵင်ႉၵႂႃႇဝၼ်းလႂ်ဝၼ်းၼၼ်ႉၼႆၵူၺ်း။ ၸၢတ်ႈပၢၼ်ၵူၼ်းၼိုင်ႈၵေႃႉၼႆႉၼႃႇ။ ၵွပ်ႈပိူဝ်ႈႁဵတ်းဢၼ်သင်ဝႃႈႁဵတ်းလႄႈ ႁဝ်းၵေႃႈႁဵတ်းသေလႄႈ ႁဝ်းႁဵတ်းဢဝ်တိုၵ်းၽူႈၶဵၼ်တႄႉ ပဵၼ်ၽွၼ်းလီမူတ်းတႃႇႁဝ်း ၼႆတႄႉ။ ဢၼ်ၼႆႉ ႁဝ်းသမ်ႉတိုၵ်းၽူႈၶဵၼ်ၶႃႈၼႃႇ။ ယိူင်းမၢႆပဝ်ႉမၢႆၶဝ်ၵေႃႈ ဝၼ်းဝၼ်းၶိုၼ်းၶိုၼ်းၼႆႉ ၶဝ်ဢမ်ႇတွၼ်ႈၼႄးၸုမ်းလႂ် ပေႃးဢွၵ်ႇၶၢဝ်ႇဢွၵ်ႇသင် ၶဝ်ဢမ်ႇတွၼ်ႈၼႄးသင်ၼႃႇ၊ ၶဝ်တေၼႄးၶူဝ်းလၢႆးမဵဝ်းလဵဝ် ၶၢဝ်ႇၽၢႆႇၶၢဝ်ႇၶဝ်ယဝ်ႉၼႃႇ၊ ႁႂ်ႈၼႄးၸုမ်းၼႆႉၸုမ်းၼႆႉ ၸုမ်းပလွင်မႃးႁဵတ်းၼႆ ၶဝ်တေတိုၵ်းၶိုၼ်း ၸုမ်းပလွင်မႃးၵၢင်မၢၵ်ႇ ၸုမ်းၶၢင်မႃးၵၢင်မၢၵ်ႇၶဝ် ၵူဝ်းၵၢင်ႉမႃး လိုမ်းၶဝ်ပႅတ်ႈလႄႈ ၶဝ်တေၶိုၼ်းတွပ်ႇတႅၼ်းၶိုၼ်း ၶဝ်တေၶိုၼ်း လႆႈပိုတ်းယိုၼ်ႈၶိုၼ်းၼႆႉ မီးပေႃးၶႃႈ ၶၢဝ်ႇၶဝ်ၼႆႉၼႃႇ။ ပေႃးၶဝ်တႅမ်ႈၶၢဝ်ႇၶိုၼ်ႈမႃးၼႆႉ တေၵဵဝ်ႇၵပ်းၶူဝ်းလၢႆးလၢႆလၢႆ။ ဢၼ်ၼႆႉ ၸဝ်ႈဝႃႈ ၵဝ်ပဵၼ်ၸႂ်ၶူဝ်းလၢႆးၼႃႇ၊ ၵဝ်ၶႃႈဢမ်ႇၸႂ်ႈၶူဝ်းလၢႆးယၢင်ႇသင်ဢိတ်း၊ ၵဝ်မႃးသပ်းလႅင်းၼႄလွင်ႈမၼ်းဝႃႈ လွင်ႈၼႆႉၵေႃႈ ပေႃးတေႁူႉ ၸၢတ်ႈပၢၼ်ၵူၼ်းၼိုင်ႈၵေႃႉၼႆႉ တႃႇတေဝႃႈ ႁဝ်းပဵၼ်ၽူႈၸွမ်းလုၵ်ႉ ၸုမ်းလုၵ်ႉၽိုၼ်ႉဝႃႈၼၼ် ႁဝ်းဢဝ်ၵၢၼ်ၼႆႉ ႁဝ်းၵိုင်ႇသုမ်းၸၢတ်ႈပၢၼ်ၸွမ်းမၼ်းဝႃႈ။ ဢၼ်ႁဝ်းၵႂႃႇႁဵတ်းလုၵ်ႈၼွင်ႉတပႄးၶဝ်လႄႈ မႃးပေႉၶိုၼ်းၸဝ်ႈၵဝ်ႇၼႆႉ ႁဝ်းၵိုင်ႇတႃႇၼႆႉ သုမ်းဢသၢၵ်ႈ သုမ်းဢသၢၵ်ႈ သုမ်းၸၢတ်ႈပၢၼ်ႁဝ်းလႄႈ ၵႂႃႇႁဵတ်းဝႃႈ။ တႃႇႁႂ်ႈပေႃးတေ ႁႂ်ႈလွတ်ႈလႅဝ်းသဝ်းၶေႃတႃႇပိူၼ်ႈၼႆၼႃႇ တႃႇႁႂ်ႈၵူၼ်းႁဝ်းၶိူဝ်း လွတ်ႈလႅဝ်းသဝ်းၶေႃၼႆႉ ၵူၺ်းၵႃႈ ဢၼ်ႁဝ်းႁဵတ်းဝႆႉမိူဝ်ႈၼႆႉ တႃႇႁႂ်ႈပိူၼ်ႈလွတ်ႈလႅဝ်းသဝ်းၶေႃ ၵူၺ်းၵႃႈ မႃးတဵၵ်းတဵင်ၸိူဝ်ႉၶိူဝ်းႁဝ်းၶိုၼ်းဝႆႉ ဝၼ်းမိူဝ်ႈၼႆႉ ဢၼ်ၶဝ်ႁဵတ်းၼႆႉၼႃႇ ၶၢမ်ႇႁၼ်တႃႇႁႂ်ႈတႆးတေ ၶိုၼ်ႈယႂ်ႇမႂ်ႇသုင် ၸွမ်းၶဝ်သေဢိတ်း ၸွမ်းၼႆႉ ၶဝ်ဢမ်ႇႁဵတ်းတႃႇတႆးဢိတ်းၶႃႈ။ ပေႃးပဵၼ်တႆး ၶဝ်မႃးပဵၼ်ၽူႈၶဵၼ်ဢႃႈ ပေႃးပဵၼ်ပိူၼ်ႈ ၶဝ်ဢမ်ႇတၵ်ႉသဵင်ဢႃႈ။ ဝၼ်းမိူဝ်ႈၼႆႉၼႆႉ ပလွင်ၶဝ်လႆႈလိုပ်ႈဝႆႉၼႆႉ ၶဝ်လႆႈလိုပ်ႈ ၶဝ်ဝႃႈၼႆ တင်းၼွင်ၶဵဝ်ၼႆႉ ပေႃးတူၺ်းလႄႈ တေလႆႈပတ်ႉၵၼ်ထႅင်ႈ တူၺ်းၼႆႉတႄႉ။ ၶႃႈၵေႃႈ ပေႃးဝႃႈသူ ဢမ်ႇသႄႉယၢင်ႇသူၼႃႇ ၶူဝ်းၶဵဝ် ၵူၺ်းၵႃႈ ၶႂ်ႈမွၵ်ႇၼႄသူဝႃႈ ၸူးဢၼ်ႁၵ်ႉထၢၼ် ဢၼ်ၵေႃႉထၢၼ်ၵေႃႈမီးယူႇ။ တႆးႁဝ်းၼႆႉ ပေႃးတိုၵ်းဢမ်ႇသုမ်းၽႂ် ၵူၺ်းၵႃႈ လၢႆးဢၼ်သူႁဵတ်းမၼ်းဢမ်ႇမႅၼ်ႈ ပႆတၢင်းၵေႃႈဢမ်ႇမႅၼ်ႈ သဵင်ႈၵႃႈ သမ်ႉထႅင်ႈ တွင်ႈႁၢႆႉတေႃႇပိူၼ်ႈၽွင်ႈ။ ပေႃးပိူၼ်ႈလၢတ်ႈႁဵတ်းၼႆၼႆႉ ပိူၼ်ႈဢမ်ႇသၢင်ႈၵိၼ်ႁဝ်း ႁဝ်းၵေႃႈလူဝ်ႇတၢမ်ၼႆ ၶူဝ်းၶဵဝ်။ ဝၼ်းမိူဝ်ႈၼႆႉ ပလွင်ႁတ်းလၢတ်ႈႁဵတ်းၼႆၼႆႉ ၶဝ်ဢမ်ႇသၢင်ႈၵိၼ်ႁဝ်းၶႃႈလူး။ ၶၢင်ၶဝ်တေလိုပ်ႈ ၶူဝ်းၶဵဝ်တေလိုပ်ႈၼႆၼႆႉ ၶဝ်ဢွၵ်ႇ ၶဝ်ၵေႃႈလၢတ်ႈၵၼ်ၼေႃႈ ၼႂ်းသူၺ်ႇပီႇမေႇၶဝ်ၸိူဝ်းၼႆႉ ၶဝ်ပေႃးလိုဝ်းၵၼ်ၼႆသေလူး ၵွပ်ႈပိူဝ်ႈၼၼ်လႄႈ ဢၼ်သူႁဵတ်းလီတႃႇတေဝၢင်းၽွၼ်းတေႃႇပိူၼ်ႈၼၼ်ႉ ဢၼ်တေလႆႈလီၶိုၼ်းမႃးၼၼ်ႉ မၼ်းဢမ်ႇမီး။ ၵမ်းလိုၼ်းမႃးၵေႃႈ ပဵၼ်ႁဝ်းပီႈၼွင်ႉဝႆႉ ဢၼ်တေလႆႈယူႇလူၺ်ႈၵၼ် ယွမ်းၵၼ်မႃးၼႆႉ ႁဝ်းၵႂႃႇႁဵတ်းလီတေႃႇပိူၼ်ႈၵေႃႈယဝ်ႉဝႃႈ ႁဵတ်းလီတေႃႇၵူၼ်းႁိူၼ်းၼၼ်ႉ မၼ်းၸႂ်ႈသၢႆလိူတ်ႈလဵဝ်ၵၼ်ၼႆႉ ပိူၼ်ႈၵေႃႈၶႂ်ႈလႆႈၼႃႈတီႈ ၶႂ်ႈလႆႈၽႅၼ်ၵၢၼ် ၽႂ်ၵေႃႈ ၶႂ်ႈလႆႈယၢမ်းၽႂ်မၼ်း ၽႂ်ၵေႃႈၶႂ်ႈၵိၼ်ဢိမ်ႇၼုင်ႈတွင်ႉလီတင်းၽႂ်မၼ်းၼႃႇ ၸုမ်းၽႂ်ၸုမ်းမၼ်း။ ၵွပ်ႈပိူဝ်ႈၼၼ်လႄႈ ႁဝ်းယႃႇပေမဝ်မၢင်ၵူၼ်းၼႂ်းႁိူၼ်းႁဝ်း ႁဝ်းယႃႇပေလီတေႃႇၵူၼ်းၼွၵ်ႈႁိူၼ်းၼႆလႄႈ ႁဵတ်းႁၢႆႉတေႃႇၵူၼ်းၼႂ်းႁိူၼ်းႁဝ်း မိူၵ်ႈလိူင်ႈတေႃႇၵူၼ်းၼႂ်းႁိူၼ်းႁဝ်း။ ၵူၼ်းၼိုင်ႈၵေႃႉၼႆႉ ဢမ်ႇဝႃႈၽႂ်ယဝ်ႉၼႃႇ လီတေႃႇၵူၼ်းၼႂ်းႁိူၼ်း ပေႃးမိူၵ်ႈတေႃႇၵူၼ်းၼႂ်းႁိူၼ်း ႁၢႆႉတေႃႇၵူၼ်းၼႂ်းႁိူၼ်း မၼ်းၵေႃႈ ပေႃးၵႂႃႇတၢင်းၼွၵ်ႈၼႆႉ ၵႂႃႇလီတေႃႇၵူၼ်းတၢင်းၼွၵ်ႈၼႆၼႆႉ ၵူၼ်းၵေႃႉၼၼ်ႉ မၼ်းဢမ်ႇၸႂ်ႈၵူၼ်းမီးတၢင်းႁူႉ ဢမ်ႇၸႂ်ႈ မၼ်းတေပဵၼ်ၵူၼ်းပဵၼ်လၢႆၵေႃႉၼိုင်ႈဢႃႈ။ လီတေႃႇၵူၼ်းတၢင်းၼွၵ်ႈ ႁၢႆႉတေႃႇၵူၼ်းၼႂ်းႁိူၼ်းၼႆႉ ယႃႇႁႂ်ႈလႆႈပဵၼ်။ ၵွပ်ႈပိူဝ်ႈၼၼ်လႄႈ ၽၢၵ်ႇထိုင်ၸုမ်း ဢၼ်ပႆတၢင်းၽိတ်းယူႇဝၼ်းမိူဝ်ႈၼႆႉ မႂ်ႇသုင်ၶႃႈ။